မႂ်ႇသုင်ၶႃႈၶူး။ မႂ်ႇသုင်။ ႁႃး ဢီႈၵေႃႈ ႁဵတ်းၶူၼ်ႁူဝ်မႂ်ႇမႃးၼႃႇၶႃႈ။ ႁဵတ်းႁိုဝ်ဢေႃႈ။ ၶမ်းလွတ်ႈၵေႃႈ မၼ်းလႆႈၶူၼ်ႁူဝ်ၶႂ်ႈၶႅမ်ႉဝႆႉ ၵူႈၵေႃႉၼႆႉ ၶႃႈ သင်ၶမ်းၵေႃႈ ၶိုၼ်းမိူၼ်ၵၼ်ၼႆႉ သူသၢမ်ၵေႃႉၼႆႉ မိူဝ်ႈၼႆႉၼႃႇ ဝႃႈႁဵတ်းဢၢင်ႈမႃးၼႃႇ။ ႁဵတ်းသင်ၵႃႈၼၼ်ႉၵေႃႈ ၶူၼ်ႁူဝ်ၸိူင်ႉၼၼ်ၼၼ်ႉ။ ၶႃႈ ၶူး။ ပိူၼ်ႈႁဵတ်းပၼ်ၵေႃႈ ၶူး တီႈဢၼ်ႁဝ်းမႃးယူႇၼႆႉ ႁဵတ်းပၼ်။ ဢေႃႈ ၶဝ်ပိုတ်ႇလၢၼ်ႉၸိူင်ႉၼၼ်ၼႃႇ။ ပိုတ်ႇၶႃႈ ၶဝ်သိုဝ်ႉမႃးၵေႃႈ မႃးယွမ်းပၼ်ၼႆၼႃႇ။ ဢေႃႈ မႃးယွမ်းၵေႃႈ မႄႈလဵင်ႉဢႃႈ။ ဢေႃႈ။ မႄႈလဵင်ႉၸႂ်လီလႃႈ။ ဢဝ်လူး မၼ်းၼႆႉပဵၼ်မႅဝ်းၵူတ်ႇတဝ်ႈႁေ မၢင်ၵေႃႉ။ ၶုၼ်ၼၢႆးၵေႃႇလူး မႃး ၼႃႈၶႃႈ ၶုၼ်ၼၢႆးၵေႃႇၵႂႃႇလႃႈ။ ၸဝ်ႈယိင်းတိုၵ်ႉႁွင်ႉယူႇၼႆႉ မၼ်းၶဝ်ႈဢႃႈ ပီႈၵေႃႇၼႆႉၵေႃႈၼေႃႈ။ ပီႈသႅင်ၶမ်း။ ၵျေႃႇဢႃႈ သႅင်ၶမ်း။ ယင်း ယင်း ၶႂ်ႈၶူဝ်ယင်း ၶိုၼ်း ၶႂ်ႈၶူဝ်ယင်း။ ၶႂ်ႈၶူဝ်ဢႃႈ။ ၸဝ်ႈၶူးၶႃႈ ယွၼ်းၶႃႈ ယၢမ်း 10 မိၼိတ်ႉၶႃႈ ၵမ်းၶႃႈ ၶိုၼ်းမႃးၶႃႈၼႃႈ။ ပွင်ႇလိူဝ်ၼႃႇ လႆႈဢမ်ႇလႆႈၼႃႇ လႆႈၸၢႆႇၵႃႈ။ ဢမ်ႇလိူဝ်ၶႃႈ ဢမ်ႇလိူဝ်ၶႃႈ ဢမ်ႇလိူဝ်ၶႃႈ။ ၵိၼ်ၶဝ်ႈဢႃႈ ၶဝ်ႈမႃး ၼႃႈႁိုဝ်။ ၵိၼ်ယဝ်ႉၶႃႈ။ ဢေႃႈ ၵိၼ်ၶဝ်ႈယင်း ၵိၼ်ၶဝ်ႈယင်း။ ၵိၼ်ၽၵ်းၵမ်ၸွၼ်ႇၼႃႈ။ ဢေႃႈ ၽၵ်းၵမ်ၸွၼ်ႇ ဢူႈမႃးဢႃႈ။ ၽၵ်းၵမ်ၸွၼ်ႇၶူဝ်ၶႃႈ။ လီဝၢၼ်ၼၼ်ႉၼႃႇ ၽၵ်းၵမ်ၸွၼ်ႇၼၼ်ႉၵေႃႈ မီးၽွၼ်းလီ။ ၶႃႈ။ ႁိုဝ်ၼၼ်ႉ ၼၼ်ႉၵေႃႈ မႃးၵေႃႈ ဝၼ်းၼၼ်ႉၵေႃႈ ႁဵၼ်းၵၼ်ၼႃႇ ဝၼ်းၼၼ်ႉ တေမႃးသုမ်းၶၢဝ်းယၢမ်း။ 15 မိၼိတ်ႉ လႆႈပဵၼ်ၶွင်ၵေႃႇမူတ်းယဝ်ႉ မိူဝ်ႈၵႆႈၼႆႉၼႃႇ။ ၸွင်ႇတင်းလႆႈယဝ်ႉၵွၼ်ႇၼႃႇ။ ၶူးၸွႆႈထၢၼ်ႇၼႆႉၵေႃႈ ဢမ်ႇၸၢင်ႈဝႃႈႁိုဝ်ၼႃႇ၊ ဢမ်ႇလႆႈၵေႃႈ ဢမ်ႇၸၢင်ႈဝႃႈႁိုဝ်ၼႃႇ။ ပၼ်ၶၢဝ်းယၢမ်း သုတ်းယဝ်ႉၼႃႇ။ လႄႈ 15 မိၼိတ်ႉ ပဵၼ်ပီႈၵေႃႇမူတ်းၼႆႉ။ ၸွႆႈထၢၼ်ႇၼႆႉၵေႃႈ လႆႈၵေႃႈ မူတ်းယဝ်ႉ။ ယိင်းတႄႉ ဢမ်ႇၵႃးၵွၼ်ႇၼေႃႈ ယိင်း။ မၼ်းၼမ်ၼႃႇလႃႈ ယိင်းငွမ်ႁူဝ် တေဝႃႈႁိုဝ်ၸိူင်ႉၼၼ်။ 2 ၸူဝ်ႈမူင်းၵွၼ်ႇၼေႃႈ သႅင်ၶမ်းၼႆႉ။ ဢမ်ႇၵႃးၵွၼ်ႇၼေႃႈၶူး။ တၢင်းၼိူဝ်တႄႉ တၢင်းၼိူဝ်တႄႉ ဢမ်ႇႁူႉ တႄႉတၢင်းတႂ်ႈတႄႉ ဢမ်ႇၼႃႇလႃႈ။ ၶူးတေဢၢၼ်ႇၼႆႉၵွၼ်ႇ ၵေႃႈမႃးၼႃႇ ၼၼ်ႉၶိုဝ်း တူၺ်းၼႃႇ တူၺ်းၼႃႇ ၶမ်းၼႃႇ တူၺ်းၼႃႇ ၶူးတေဢၢၼ်ႇတူၺ်း ပၼ်ၵမ်းၵွၼ်ႇ။ လိင်း มังคุด หูฟัน ชิงช้า งาน พาน งาม ชาม พาย ยาย ยาว มาก ราก ลาก พาด ราด ลาด ၼႃႇ รอเรือ ၼႃႇၶႃႈ တေဢဝ်လိၼ်ႉႁဝ်းတူင်ႉဢိတ်းၼႃႇ ႁႂ်ႈမၼ်းပိူင်ႈၵၼ်တင်း ลอลิง ၼႃႇ ราด ลอลิง ဢႃႇ ลาด ၼႃႇ သဵင်ၸမ်ႈတႂ်ႈၼၼ်ႉၵၼ်ၼႃႇ ၼႆႉ ราด รอเรือ รอเรือ ลอลิง ลาด ၼႃႇ ราบ พิง ยิง ลิง ริน ชิม ชอช้าง ၼႃႇ ชอช้าง ชิม ၼႃႇ คิด ริบ ၼႃႇ สระอี ၼႆႉပဵၼ်သဵင်ၸမ်ႈၼႃႈၼႃႇ รอเรือ สระอี บอใบไม้ ၼႃႇ ริบ คิม ဢၼ်ၼႆႉသဵင်ယၢဝ်းၼႆႉၼႃႇ สระอี คอควาย มอม้า ၼႆႉပဵၼ်သဵင်ယၢဝ်းၼႃႇ ၶိမ်း ဢၼ်ၼႆႉ သဵင်ၸမ်ႈတႂ်ႈၼႃႇ။ သဵၵ်ႉ မိတ်ႈ ရိတ်ႉ ရိပ်ႉ လိပ်ႉ ပေႃးပဵၼ်သရႃႇဢီးၼႆႉၼႃႇ သဵင်ၸမ်ႈတႂ်ႈၼႃႇ။ ၵေႃႈမႃးတူဝ်ၼႆႉၵေႃႈ ၼိုၵ်း လိုၵ်း ၶိုၼ်ႈ ဢၼ်ၼႆႉ သဵင်ယၢဝ်းၼႃႇ။ ၶေႃၶႂၢႆး သရႃႇဢိုဝ် ၼေႃၼူၼႆႉ သဵင်ယၢဝ်းၼႃႇ။ ၶိုၼ်ႈ ၼႆႉ လၢၵ်ႈယၢဝ်းၼႃႇ။ ယိုၼ်ႈ ယိုမ်ႈ မိုတ်ႈ ၼႆႉ သဵင်ၸမ်ႈတႂ်ႈၼႃႇ။ မေႃမႃး သရႃႇဢိုဝ် တေႃတဵၵ်း သဵင်ၸမ်ႈတႂ်ႈၼႃႇ။ မိုတ်ႈ ဢၼ်ၼၼ်ႉၵေႃႈ သဵင်ၸမ်ႈတႂ်ႈၼႃႇ။ ၶိုပ်ႈ သူင် ယုင်ႈ လုင်ႈ ထုၼ်ႈ ၶုၺ်ႈ ၶျုတ်ႉ ၶျုပ်ႉ ၼႃႇ။ ၶျေႃၶျၢင်ႇၼႆႉ ၼႃႇ ၽိုၵ်းဝႃႈၵၼ် ႁႂ်ႈမႅၼ်ႈမႅၼ်ႈၼႃႇ။ ၶျေႃၶျၢင်ႇ ၶျေႃၶျၢင်ႇၼၼ်ႉၼႃႇ။ ဢၼ်ၼႆႉ ၼေႃၼူ သရႃႇဢူ ၼေႃၼူ ဢၼ်ၼႆႉ သဵင်ယၢဝ်းၼႆႉၼႃႇ။ သရႃႇဢူၼႆႉ ပဵၼ်သဵင်ယၢဝ်းၼၼ်ႉၼႃႇ။ ၼူၼ် ၾူၵ်ႉ လုၵ်ႉ ၽုတ်ႉ လုပ်ႉ ယၢင်ႈယိုတ်ႉ မိုတ်ႈမၢၵ်ႈ လပ်းမိတ်ႈ မိတ်ႈၶျိတ်ႉ ယုင်ႈၶျုမ်ႈ လုၵ်ႉၶျၢႆး ၽုတ်ႉၶျတ်း ထၢင်ႇလတ်း လၢၵ်ႉသုင်း ပဵၼ်သေႃးသူဝ်းၼႃႇ ဢမ်ႇၸႂ်ႈၶျေႃးၶျၢင်ႇၼႃႇ။ လၢၵ်ႉသုင်း သၵ်းရိတ်ႉ ထၢင်ႇလၢတ်ႈ လၢၼ်ႇဝတ်ႉ ထုၵ်ႉဝၼ်း ဝၢၼ်ႇသိုၼ်း ထုၵ်ႉၶိုၼ်း မင်ႇၶုတ်း ၶိုၵ်ႉၶၵ်ႉ ထၵ်ႉထၢႆ ရိပ်ႉၽၢႆ မိတ်ႈၽပ်ႉ ထပ်ႉထိမ် ၼိထၢၼ်ႇ ထီႇၽၵ်း ႁၵ်ႉၽိုၼ်း ထူၽိုၼ်း ထူၾၼ်း မၼ်ႈၵုင်ႈ ရၵ်ႉၵၼ် ဝၼ်းၼီႉ ၼႃႇ။ ဝၼ်းၼၼ်ႉ ၵူႈတီႈ သပ်းလႅင်းၼႄၵၼ် ၼၼ်ႉၼႃႇ။ ဢဝ်တူၺ်းၵၼ် တူၺ်းယွမ်းၼႃႇ။ တူၺ်းယွမ်းၵၼ်ၼႃႇ။ လိင်း လိင်းၵေႃႈ လိင်းၼႆႉၼႃႇ၊ ၵမ်းတႄႉၵေႃႈ လိင်းၼႆႉၼႃႇ။ မင်ႇၶုတ်းၼႃႇ။ ၶုတ်းမၢင်ႇ မင်ႇၶုတ်း ၶုတ်းမၢင်ႇ။ ဢၢၼ်ႇဝႆႉၼႃႇ ဢၢၼ်ႇၼႃႇၵမ်းမႃး။ မင်ႇၶုတ်း။ ၼၼ်ႉလႄႈ မင်ႇၶုတ်းၼၼ်ႉလႄႈ ၼႃႇ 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 မင်ႇၶုတ်း။ မိူင်းႁဝ်းပိူၼ်ႈႁွင်ႉယၢင်ၼႃႇ ယႃႇပေၸၵ်းၼႃႇ။ မိူင်းႁဝ်းပိူၼ်ႈႁွင်ႉယၢင်ၼႃႇ။ မီးၶႃႈ မီးၶႃႈ။ ႁႃး။ ဢမ်ႇမီးၶႃႈ။ တီႈဝႃႈမီး မီးဢေႃႈ ၵေႃႈၼႃႇ ဢမ်ႇႁူႉၸၵ်းၼႃႇ။ သႅင်ၶမ်းပိူၼ်ႈႁွင်ႉယၢင်ၼႃႇ၊ သႅင်ၶမ်းပိူၼ်ႈႁွင်ႉယၢင်ၼႃႇ၊ သႅင်ၶမ်း မိူင်းႁဝ်းပိူၼ်ႈႁွင်ႉယၢင်ၼႃႇ။ သႅင်ၶမ်း မိူင်းႁဝ်းပိူၼ်ႈႁွင်ႉယၢင်ၼႃႇ။ ႁူႉၸၵ်း ႁူႉၸၵ်း။ ႁႄႇလူဝ်ႇ ၶိုၵ်ႉၼမ်မႃး။ မၢၵ်ႇပၵ်ႉဢႃႈ ၶမ်းလွတ်ႈ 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 ပိူၼ်ႈႁွင်ႉယၢင်ၼႃႇ ဢလူဝ်ႇ မၢၵ်ႇပၵ်ႉဢႃႈ လူဝ်ႇ သႅင်ၶမ်းဢႃႈ လူဝ်ႇ ၶမ်းလွတ်ႈ ယၢင်ႇၼႆ မိူင်းၼႃႇ။ ႁႃး။ ယၢမ်ႈႁၼ်ၼေႃႈ ယၢမ်ႈၵိၼ်။ မၢၵ်ႇယၢင် မၢၵ်ႇယၢင်။ မၢၵ်ႇတူတ်းမူၶႃႈ။ ၸွမ်းၼမ်ႉငႃးၸိူဝ်းၼၼ်ႉ ဢႅပ်ႇမီးၼႃႇ၊ ၼမ်ႉလႃၼေႃႈ၊ ၸွမ်းၼမ်ႉလႃၼႆႉ ဢႅပ်ႇမီးၼႃႇ။ မၢၵ်ႇသၢၼ်ၼႃႇ ယဝ်ႉ ပေႃးၼၼ်ၵေႃႈ ၸဝ်ႈၶူး။ ဢမ်ႇၸႂ်ႈၶႃႈ ၶူး။ ၶူး။ ႁႃး ႁႃး။ မၢၵ်ႇသၢၼ်မၼ်း ၸႂ်ႈၸိူင်ႉၼၼ်ၶႃႈ။ ၸႂ်ႈၼေႃႈ၊ မၢၵ်ႇသၢၼ်ၼႆႉ တီႈမိူဝ်ႈၼႆႉ မၼ်းတေလမ်လမ်ယူႇယဝ်ႉ။ ဢမ်ႇၸႂ်ႈ။ မၢၵ်ႇသၢၼ် ပဵၼ်မၢၵ်ႇသၢၼ် ၸႂ်ႈဝႃႈ ၸႂ်ႈဝႃႈ ပဵၼ်မၢၵ်ႇတူတ်းမူ ဢၼ်ၶမ်းလွတ်ႈဝႃႈ မႅၼ်ႈဝႃႈ မၢၵ်ႇတူတ်းမူ ၸႂ်ႈဝႃႈ။ ၸႂ်ႈဝႃႈ ၸႂ်ႈဝႃႈ ၶူးၵေႃႈ ၵႂၢင်ႈဝႆႉၼႃႇ။ ၸွမ်းၼမ်ႉလႃၼႆႉ ဢႅပ်ႇမီးၼႃႇ ၼေႃႈ၊ ၼမ်ႉလႃၼႆႉ ဢႅပ်ႇမီးၼႃႇ။ မိူင်းႁဝ်း မၼ်းၵေႃႈ ၶိုဝ်းမီးၶႃႈ လူင်ၶူး။ မီး မၼ်းတေမီး ဢၼ် မၼ်းတေမီးလဵၵ်ႉလဵၵ်ႉ ဢၼ်ပဵၼ်ပိူၵ်ႇမၢင်မၢင်ၼၼ်ႉၵေႃႈ။ ၸိူင်ႉၼၼ် မၼ်းဢမ်ႇဝၢၼ်ၼႃႇ၊ ဢၼ်ပိူၵ်ႇၼႃၼႆႉ ဝၢၼ်ၼႃႇ။ ဢေႃႈ။ မၼ်းမီးသွင်မဵဝ်း ၼႃႇၼႆႉ။ ဢေႃႈ ပိူၼ်ႈၶၢႆၸွမ်းဝဵင်း။ ၸႂ်ႈဝႃႈ မၼ်းလၢတ်ႈလီမီးၵၼ်ၼႃႇ၊ ႁႃယၢပ်ႇၵၼ်ၼႆႉ မၢၵ်ႇတူတ်းမူၼႆႉၼႃႇ၊ ဝၢၼ်ၵၼ်ၼႆႉၼႃႇ၊ မၢၵ်ႇၵၼ်ၼႆႉ ဝၢၼ်ၵၼ်ၼႆႉ။ ထူၾၼ်းၼႆႉၵေႃႈ သီၶဵဝ်ၼၼ်ႉၼႃႇ။ ထူၵေႃႈ ၾၼ်းၵေႃႈ မၼ်းၶဵဝ်ၼႃႇ။ ၶိင်းၶျႃး ၶိင်းၶျႃးၼႆႉ ပဵၼ်ဢုင်ၸႃးၼႃႇ၊ ဢုင်ၸႃးၼႃႇ။ ၽႃႇ ငၢၼ်း ငၢၼ်းၵေႃႈ ၵၢၼ်ၼၼ်ႉၼႃႇ၊ ဢၼ်သူႁဵတ်းၸိူဝ်းၼၼ်ႉၼႃႇ၊ ထမ်းငၢၼ်း ထမ်းငၢၼ်းၼၼ်ႉၼႃႇ၊ တူဝ်ၼၼ်ႉၼႃႇ ႁဵတ်းၵၢၼ်ၼၼ်ႉၼႃႇ။ ငၢၼ်းၵေႃႈ ပွင်ႇဝႃႈၵၢၼ်၊ မၼ်းမီးတီႈပွင်ႇလၢႆမဵဝ်း။ ငၢၼ်းၼႆႉ ပွင်ႇဝႃႈၵၢၼ်ၵေႃႈလႆႈ၊ ပွင်ႇဝႃႈ ရၢႆးငၢၼ်း မိူၼ်ၸိူင်ႉဝႃႈ ႁဝ်းႁဵတ်းရၢႆးငၢၼ်းသူင်ႇ ၸိူင်ႉၼၼ် ၸိူင်ႉၼၼ်ၵေႃႈလႆႈၼႃႇ။ ၽၢၼ်းၼႆႉ မိူင်းႁဝ်းပိူၼ်ႈႁွင်ႉယၢင်ၼႆ ဢၼ်ပိူၼ်ႈသႂ်ႇ မွၵ်ႇယႃႈၶဝ်တႅၵ်ႇ ဢၼ်သႂ်ႇမွၵ်ႇယၢင်ၼၼ်ႉ ပိူၼ်ႈႁွင်ႉယၢင် မိူင်းႁဝ်းပိူၼ်ႈႁွင်ႉယၢင်ၵေႃႈ ၵွၵ်းငိုၼ်းၶႃႈ။ ၼၼ်ႉၼႃႇ ပိူၼ်ႈႁွင်ႉၵွၵ်းငိုၼ်း ၵွၵ်းၶမ်းဢႃႈ။ ၽၢၼ်းၼႆႉ ပဵၼ်ၵွၵ်းၼႃႇ၊ ပိူၼ်ႈသႂ်ႇမွၵ်ႇယႃႈၵေႃႈတႅၵ်ႇ သႂ်ႇမႆႉ သႂ်ႇမွၵ်ႇမႆႉ သႂ်ႇယၢင်ႇသိင်ႇ ၵႂႃႇဝတ်ႉၵႂႃႇၵျွင်းၼၼ်ႉၼႃႇ ပိူၼ်ႈႁွင်ႉၽၢၼ်းၼႃႇ။ ႁၢင်ႈလီၼၼ်ႉၼႃႇၼႃႇ သူၺ်ငၢမ်း ႁၢင်ႈလီၼၼ်ႉၼႃႇ။ ၶျၢမ်း ၶျၢမ်းၼႆႉ ပွင်ႇဝႃႈ ဝၢၼ်ႇၼၼ်ႉၼႃႇ ဝၢၼ်ႇ ဝၢၼ်ႇဢၼ်ပိူၼ်ႈသႂ်ႇၽၵ်းဢႃႈ ပိူၼ်ႈႁွင်ႉၶျၢမ်း။ သၢမ်။ ပွင်ႇဝႃႈ ၽၢႆးႁိူဝ်းၼၼ်ႉၼႃႇ၊ တူဝ်ၼႆႉၼႃႇ ၽၢႆးၵေႃႈ ၽၢႆးႁိူဝ်းၼၼ်ႉၼႃႇ။ ယၢႆးၼႆႉ ဢွၵ်ႇၵၼ်ၼႆႉ ယၢဝ်း။ ယၢဝ်း။ ယၢဝ်းၵေႃႈ ပွင်ႇဝႃႈ ယၢဝ်းၵၼ်၊ ၵႂၢမ်းၵေႃႈ ပွင်ႇဝႃႈ ယၢဝ်း၊ ၵႂၢမ်းတႆးၵေႃႈ ပွင်ႇဝႃႈ ယၢဝ်း မိူၼ်ၵၼ်ၼႃႇ။ ယၢဝ်းၵေႃႈ မၼ်းပွတ်းၼၼ်ႉၼႃႇ။ မၢၵ်ႉၵေႃႈ ပွင်ႇဝႃႈ ၼမ်။ ရၢၵ်ႈ ပွင်ႇဝႃႈ ႁၢၵ်ႈ၊ မၼ်းၸိူင်ႉႁၢၵ်ႈမႆႉၼႆႉၼႃႇ၊ ရၢၵ်ႈမႆႉ။ လၢၵ်ႈ လၢၵ်ႈ ပေႃးပဵၼ် လေႃးလိင်းၼႆႉ ပွင်ႇဝႃႈ လၢၵ်ႈၼၼ်ႉၼႃႇ၊ ႁဝ်းလၢၵ်ႈ ႁဝ်းၸၼ် ႁဝ်းၸုင်ၼၼ်ႉၼႃႇ။ ၼႆႉ မၼ်းပိူင်ႈၵၼ်ၼႃႇ။ လေႃးလိင်း သရႃႇဢႃ ၵေႃးၵႆႇ လၢၵ်ႈ ပွင်ႇဝႃႈ လၢၵ်ႈ။ ပေႃး ရေႃး သရႃႇဢႃ ၵေႃးၵႆႇ ရၢၵ်ႈ ပွင်ႇဝႃႈ ႁၢၵ်ႈၼႃႇ။ ၼႆႉၼႃႇ ပိူင်ႈၵၼ်ၼႃႇ။ ရၢပ်ႈ ရၢပ်ႈၼႆႉ ပွင်ႇဝႃႈ ပဵင်းၼႃႇ ၼၼ်ႉၼႃႇ။ ၽိင်းၼႆႉၵေႃႈ ပွင်ႇဝႃႈ ဢိင်။ ယိင်း ဝႃႈ ယိုဝ်း။ ဢၼ်ၼၼ်ႉလႆႈဝႃႈ ရိၼ်းၼႆႉ ပွင်ႇဝႃႈ ႁိုဝ်ႈ။ မိူၼ်ၼင်ႇ ရိၼ်းၼမ်ႉၼႆႉၵေႃႈ ႁိုဝ်ႈၼမ်ႉ။ ၶျိမ်း ပွင်ႇဝႃႈ ၸိမ်း။ မိူၼ်ၼင်ႇ ႁဝ်းၸိမ်းၽၵ်းၼႆႉ ႁွင်ႉၶျိမ်း။ ၼမ်ႉ လိၼ် လိၼ် ၼမ်ႉ။ ဢၼ်ၼၼ်ႉ ပွင်ႇဝႃႈ ဝူၼ်ႉၼႃႇ။ ၶိမ်း ဢၼ်ၼၼ်ႉ ပွင်ႇဝႃႈ ၵိမ်း ဢၼ်ၼၼ်ႉ ၵိမ်း မၼ်းပဵၼ်ၵႅတ်ႉၼၼ်ႉၼႃႇ၊ ၵႅတ်ႉ ၵႅတ်ႉ ၶိမ်း။ သိၵ်ႈ ဢၼ်ၼႆႉပဵၼ်သိၵ်ႈၼၼ်ႉၼႃႇ၊ ၵႂၢမ်းတႆးၵေႃႈ သိၵ်ႈၼႃႇ၊ မိူၼ်ၸိူင်ႉဝႃႈ သိၵ်ႈမႆႉ သိၵ်ႈမႆႉၼၼ်ႉၼႃႇ။ ၼၼ်ႉၵေႃႈ သိၵ်ႈမႆႉၼိုင်ႈသိၵ်ႈ ၼၼ်ႉၵေႃႈ သိၵ်ႈမႆႉၼိုင်ႈသိၵ်ႈ၊ ၶဵဝ်ႈၼိုင်ႈသိၵ်ႈ ၼၼ်ႉၵေႃႈ ၾၼ်းၼိုင်ႈသိၵ်ႈ ၼၼ်ႉၼႃႇ၊ သိၵ်ႈၼိုင်ႈ တႄႉဝႃႈ မိတ်ႈ မိတ်ႈၼႆႉ ပွင်ႇဝႃႈ မိတ်ႈ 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 ၽႃႉ ၽႃႉၼႃႇ။ ရိပ်ႈ ရိပ်ႈၼႆႉ ပွင်ႇဝႃႈ ႁိပ်ႈ ႁိပ်ႈၼႅတ်ႈ။ ရိပ်ႈ။ ၼိုၵ်းၵေႃႈ ပွင်ႇဝႃႈ ဝူၼ်ႉၼႃႇ။ ၼိုၵ်းၵေႃႈယဝ်ႉ ၶိတ်းၵေႃႈယဝ်ႉ သွင်တူဝ်ၼႆႉ တေမီးတီႈပွင်ႇမိူၼ်ၵၼ်ၼႃႇ။ ၼိုၵ်း ပွင်ႇဝႃႈ ဝူၼ်ႉ၊ ၼိုၵ်းၵေႃႈ ပွင်ႇဝႃႈ ဝူၼ်ႉၼႃႇ။ ၼိုၵ်းၼႆႉ ပွင်ႇဝႃႈ ဝူၼ်ႉၼႃႇ။ လိုၵ်ႉၵေႃႈ မၼ်းလိုၵ်ႉၼၼ်ႉၼႃႇ၊ မၼ်းတိုၼ်ႈၼၼ်ႉၼႃႇ။ ၶိုၼ်းၵေႃႈ ပွင်ႇဝႃႈ မိူၼ်ၼင်ႇႁဝ်းဢဝ်ၶူဝ်းဢဝ်ၶွင်ပိူၼ်ႈမႃး ႁဝ်းၶိုၼ်းပၼ်ပိူၼ်ႈၶိုၼ်းၼႆၵေႃႈ ႁွင်ႉဝႃႈၶိုၼ်းၵၼ်ၼႃႇ။ ၼၼ်ႉၵေႃႈ ၵၢင်ၶမ်ႈၵၢင်ၶိုၼ်းၼႆႉ ၵၢင်ၶိုၼ်းၼႆႉၼႃႇ တေၸႂ်ႉၼႃႇ။ ၶိုၼ်း ၵၢင်ၶိုၼ်းၼႆႉၼႃႇ ႁဝ်းတေလႆႈၸႂ်ႉ။ ယိုၼ်းၼႆႉၵေႃႈ ၸုၵ်းၼၼ်ႉၼႃႇ။ ယိုမ်းၼႆႉ ပွင်ႇဝႃႈ ႁိမ် ႁိမ်ဢဝ် မိူၼ်ၼင်ႇႁဝ်းႁိမ်ၶူဝ်းႁိမ်ၶွင်ပိူၼ်ႈမႃး မိူၼ်ၼင်ႇပိူၼ်ႈမႃးႁိမ်ႁဝ်းၼၼ်ႉၼႃႇ။ ယိုမ်း။ မိုတ်ႈ မိုတ်ႈၼႆႉ ပွင်ႇဝႃႈ လပ်းသိင်ႇ။ ၶိုပ်ႈ ၶိုပ်ႈ ပွင်ႇဝႃႈ ၶိုပ်ႈၼၼ်ႉၼႃႇ မိူၼ်ဝႃႈ ၼိုင်ႈၼၼ်ႉၼႃႇ ၶိုပ်ႈ။ သုင်း သုင်းၼႆႉ ပဵၼ်ဝႃႈ ဢၼ်ၼႆႉပဵၼ်မႆႉၼႃႇ မၼ်းၸႂ်ႈသုင်း။ သုင်းၼႆႉ ပဵၼ်လမ်းမႆႉ မႅၼ်ႈဝႃႈ သုင်းၼႆႉ ပွင်ႇဝႃႈ လမ်းမႆႉ။ ယုင်းၵေႃႈ ယုင်းၼႆႉ လုင်းၵေႃႈ ပွင်ႇဝႃႈ လုင်း မိူၼ်ၼၼ်။ ၶုၺ်းၵေႃႈ လၢတ်ႈၼၼ်ႉၼႃႇ၊ ၶုၺ်းၵေႃႈ လၢတ်ႈၼၼ်ႉၼႃႇ၊ လၢတ်ႈတေႃႇ မိူၼ်ၼင်ႇႁဝ်းလၢတ်ႈတေႃႇၵၼ်ၼႃႇ ၶုၺ်းၵၼ်ၼၼ်ႉၼႃႇ။ ၶျုတ်ႉ ၶျုတ်ႉၼႆႉ ပွင်ႇဝႃႈ ၸုမ်ႇၼႃႇ၊ မိူၼ်ဝႃႈ သိူဝ်ႈၽႃႈၼိုင်ႈၶျုတ်ႉ ၵေႃႈ သိူဝ်ႈၽႃႈၼိုင်ႈၸုမ်ႇၼၼ်ႉၼႃႇ၊ ၶျုတ်ႉ ၶျုတ်ႉၼႃႇ။ ၶျုပ်ႉ ၶျုပ်ႉၼႆႉ ပွင်ႇဝႃႈ ၸုပ်ႉၼၼ်ႉၼႃႇ၊ မိူၼ်ဝႃႈ ၶျုပ်ႉၼမ်ႉၼႆႉၵေႃႈ ၸုပ်ႉၼမ်ႉၼၼ်ႉၼႃႇ။ ၶေႃႈၵႂၢမ်းၼႆႉ မၼ်းတႅမ်ႈမႃး ၼိုင်ႈၶေႃႈ ၼိုင်ႈၶေႃႈဝႆႉ ႁဝ်းတေလႆႈဢဝ်ၵႂႃႇ ႁဝ်းၵေႃႈဢဝ်ပွင်ယွမ်း တၢင်ႇၶေႃႈၼႆႉ မၼ်းတေမီးတီႈပွင်ႇၶိုၼ်ႈမႃး မၢင်ၶေႃႈၼႃႇ၊ မၢင်ၶေႃႈၵေႃႈ တူဝ်လဵဝ်ၵေႃႈ မီးတီႈပွင်ႇ။ ၼူၼ်းၼႆႉ ၼူၼ်းၼႆႉ ပွင်ႇဝႃႈ မၼ်းပဵင်းဢႃႈ၊ မၼ်းၼူၼ်းၵေႃႈ မၼ်းႁိုဝ်ဝႃႈ မၼ်းပဵၼ်ၵွင်း မၼ်းပဵၼ်ၵွင်းဢႃႈ မၼ်းပဵင်းဢႃႈ ၼူၼ်း မၼ်းၼူၼ်းၼူၼ်းၼႃႇ။ ၾူၵ်ႉ ၾူၵ်ႉၼႆႉ မၼ်းပဵၼ်သၢတ်ႇမဵဝ်းၼိုင်ႈဢႃႈ၊ ၵေႃႈပိူၼ်ႈႁွင်ႉယၢင်ႇၼႆ ၵူၺ်းၵေႃႈဢမ်ႇတွင်းၼႃႇ။ ၾူၵ်ႉ မၼ်းပဵၼ်သၢတ်ႇၼႃႇ သၢတ်ႇမဵဝ်းၼိုင်ႈ။ လုၵ်ႉၵေႃႈ လုၵ်ႉဢိူဝ်ႈ၊ ၵႂၢမ်းႁဝ်းၵေႃႈ လုၵ်ႉ၊ ၵႂၢမ်းႁဝ်းလုၵ်ႉ ၵႂၢမ်းၶဝ်လုၵ်ႉ လုၵ်ႉ မိူၼ်ၼင်ႇ လုၵ်ႈၸၢႆး လုၵ်ႈယိင်းၼၼ်ႉ လုၵ်ႉ။ ၽူတ်ႉ ၽူတ်ႉၵေႃႈ ပွင်ႇဝႃႈ လၢတ်ႈၼႃႇ။ ၽူတ်ႉၵေႃႈ ပွင်ႇဝႃႈ လၢတ်ႈ၊ ၶုၺ်းၵေႃႈ ပွင်ႇဝႃႈ လၢတ်ႈၼႃႇ၊ မိူၼ်ၵၼ်ၼႃႇၼႃႇ၊ တီႈပွင်ႇမိူၼ်ၵၼ်ၼႃႇၼႃႇ။ လုပ်ႈ လုပ်ႈၵေႃႈ လုပ်ႈၼၼ်ႉၼႃႇ၊ မိူၼ်ၼင်ႇ လုပ်ႈလုပ်ႈၵမ်းၵမ်းၼႃႇ၊ လုပ်ႈ လုပ်ႈ။ ယၢင်ႈယိုတ်ႈၼႆႉၵေႃႈ ယၢင်ႈယိုတ်ႈၼၼ်ႉၼႃႇ၊ ယၢင်ႈမၼ်း မိူၼ်ၼင်ႇဝႃႈ ယၢင်ႈမၼ်းယိုတ်ႈလႆႈဢႃႈ၊ မၼ်းယိုတ်ႈလႆႈ။ ယၢင်ႈၵေႃႈ ပွင်ႇဝႃႈ ယၢင်ႈ၊ ယိုတ်ႈၵေႃႈ ပွင်ႇဝႃႈ ယိုတ်ႈ။ မိုတ်ႈမၢၵ်ႈၼႆႉၵေႃႈ လပ်းသိင်ႇၼႃႇၼႃႇ၊ မၼ်းလပ်းၼႃႇ မိုတ်ႈမၢၵ်ႈ။ မိုတ်ႈ မိုတ်ႈၵေႃႈ ပွင်ႇဝႃႈ လပ်းသိင်ႇ၊ မၢၵ်ႈၵေႃႈ ပွင်ႇဝႃႈ ၼမ် လႄႈ ၼႃႇၵေႃႈလႄႈ လပ်းသိင်ႇၼႃႇ။ လပ်းမိတ်ႈၼႆႉၵေႃႈ လပ်းမိတ်ႈၼၼ်ႉၼႃႇ။ မိတ်ႈၶျိတ်ႉၼႆႉၵေႃႈ မိတ်ႈၶျိတ်ႉၼႆႉ ၸႂ်ႈဝႃႈမၼ်း ႁဝ်းသႂ်ႇၶူဝ်းၼႆႉ မိူၼ်ႁဝ်းၼုင်ႈသိူဝ်ႈၼုင်ႈၽူၼ်ၼႆႉ ၼုင်ႈႁႂ်ႈမၼ်းမိတ်ႈၶျိတ်ႉၼႆႉၵေႃႈ မိူၼ်ဝႃႈ ႁဝ်းယႃႇပေပွႆႇပူၺ်ၼႆႉၼႃႇ၊ ႁဝ်းဢမ်ႇပွႆႇတၢင်းတႂ်ႈ ဢမ်ႇပွႆႇတၢင်းၼိူဝ်၊ ႁဝ်းၼုင်ႈႁႂ်ႈမၼ်းၶႅမ်ႉၶႅမ်ႉလႅပ်ႈလႅပ်ႈ ႁဝ်းၼုင်ႈမိတ်ႈၶျိတ်ႉၼႃႇ၊ ၼုင်ႈမႃးႁႂ်ႈမိတ်ႈၶျိတ်ႉ မၼ်းမီးတီႈပွင်ႇဢၼ်ၼႆႉ။ ယုင်းၶျုမ်း ယုင်းၶျုမ်းၼႆႉၵေႃႈ ပွင်ႇဝႃႈ ယုင်းၼမ်ၼၼ်ႉၼႃႇ၊ ယုင်းၼႆႉ မၼ်းၼမ်ၼႃႇ ႁွင်ႉဝႃႈ ယုင်းၶျုမ်း။ လုၵ်ႈၶျၢႆးၼႆႉၵေႃႈ လုၵ်ႈၸၢႆး။ ၽူတ်ႉၶျတ်ႉ ပွင်ႇဝႃႈ လၢတ်ႈပီႇၼၼ်ႉၼႃႇ၊ ၽူတ်ႉၶျတ်ႉၵေႃႈ လၢတ်ႈပီႇ၊ မိူၼ်ႁဝ်းလၢတ်ႈၵႂၢမ်းပိူၼ်ႈပီႇၼႆႉ ၵေႃႈ ၽူတ်ႉၶျတ်ႉ။ ထၢင်ႇလတ်း ထၢင်ႇလတ်းၼႆႉ တၢင်းသိုဝ်ႈၼႃႇ၊ လတ်းၼႆႉ ပွင်ႇဝႃႈ သိုဝ်ႈ၊ ထၢင်ႇၵေႃႈဝႃႈ တၢင်း၊ တၢင်းသိုဝ်ႈ ထၢင်ႇလတ်း။ လၢၵ်ႈသုင်းၼႆႉၵေႃႈ လၢၵ်ႈလမ်းမႆႉၼၼ်ႉၼႃႇ။ သၵ်းရိတ်ႉ သၵ်းရိတ်ႉၼႆႉ မၢႆထိုင်ဝႃႈ ႁဝ်းဢဝ်ၶူဝ်း ဢဝ်သိူဝ်ႈၶူဝ်းၵႂႃႇသၵ်ႉၼႃႇ၊ သၵ်ႉယဝ်ႉၵေႃႈ ရိတ်ႉၸွမ်းၼႃႇ။ ပေႃးသၵ်ႉယဝ်ႉၵေႃႈ မႃးရိတ်ႉ ႁႂ်ႈမၼ်းၶႅမ်ႉ ႁႂ်ႈမၼ်း သၵ်ႉရိတ်ႉ သၵ်ႉရိတ်ႉ သၵ်ႉယဝ်ႉၵေႃႈ ရိတ်ႉ ရိတ်ႉ။ လၢၼ်ဝတ်ႉၼႆႉၵေႃႈ ၼႂ်းဝၢင်းၵျွင်းၼၼ်ႉၼႃႇ၊ လၢၼ်ဝတ်ႉၼႆႉၵေႃႈ ဝၢင်းၵျွင်း။ ထုၵ်ႉဝၼ်းၼႆႉၵေႃႈ ၵူႈဝၼ်းၼၼ်ႉၼႃႇ၊ ထုၵ်ႉၵေႃႈ ၵူႈ ဝၼ်းၵေႃႈ ဝၼ်းၼႃႇ၊ ထုၵ်ႉဝၼ်း ၵူႈဝၼ်း။ ဝၢၼ်ႈသိုၼ်းၼႆႉၵေႃႈ ဢၼ်ၼႆႉ မိူဝ်ႈသိုၼ်းၼၼ်ႉၼႃႇ၊ ဝၢၼ်ႈသိုၼ်းၼႆႉ မိူဝ်ႈသိုၼ်း။ ထုၵ်ႉၶိုၼ်းၼႆႉၵေႃႈ ၵူႈၶိုၼ်း။ မၢင်ႇၶုတ်ႉ မၢၵ်ႇတူတ်ႈမူ ၶိုၵ်ႉၶၵ်ႉ ၶိုၵ်ႉၶၵ်ႉၼႆႉ မိူၼ်ၼင်ႇဝႃႈ မၼ်းၸင်ႇဝႃႈ မၼ်းၵူၼ်းၼမ်ဢႃႈ ၵူၼ်းၼမ်ဢႃႈ၊ မိူၼ်ၼင်ႇဝႃႈ ပိူၼ်ႈၵႂႃႇလဵၼ်ႈၵႂႃႇပွႆး မိူၼ်ၼင်ႇဝႃႈ ပိူၼ်ႈႁဵတ်းပွႆးၼႆႉ မီးပွႆးယဝ်ႉ ၵူၼ်းမႃးၵၼ်ၼမ်ၼႃႇ ပီႈၼွင်ႉ မၼ်းၶိုၵ်ႉၶၵ်ႉ ၵူၼ်းၼမ်။ မၼ်းမီးတီႈၶွင်ၼႆႉ ထၵ်ႉထၢႆၵေႃႈ တူင်ႉတၵ်ႉၼႃႇ တူင်ႉတၵ်ႉၵၼ် ႁဝ်းထၵ်ႉထၢႆၵၼ်ၼႆႉၵေႃႈ တူင်ႉတၵ်ႉၵၼ်။ ရီပ်ႉၽၢႆၼႆႉၵေႃႈ ၼႅတ်ႈၽၢႆၼႃႇ ႁဝ်းၼႅတ်ႈဢႃႈ ရီပ်ႉၼႆႉ ပွင်ႇဝႃႈၼႅတ်ႈ ၼႅတ်ႈၽၢႆ ၽၢႆယၢင်ႇ ၽၢႆႁိူဝ်း ၼႅတ်ႈၽၢႆႁိူဝ်း ရီပ်ႉၽၢႆ။ မိတ်ႈၽပ်ႉ မိတ်ႈတူပ်ႉဢႃႈ ၽပ်ႉၼႆႉ ပွင်ႇဝႃႈတူပ်ႉ မိတ်ႈ မိတ်ႈ။ ထပ်ႉထိမ်ၼႆႉ ပဵၼ်မၢၵ်ႇမႆႉမဵဝ်းၼိုင်ႈ မိူင်းႁဝ်းပိူၼ်ႈႁွင်ႉဢႅင်ႇ ၵူဝ်လိုမ်းပႅတ်ႈယဝ်ႉၼႃႇ။ ယၢမ်ႈႁူႉၸၵ်းၵေႃႈ မၼ်းလိုမ်းၸိုဝ်ႈမၼ်း ၼိုၵ်ႉ မၼ်းဝူၼ်ႉပွင်ႇလႄႈ မၼ်းမိူဝ်ႈလဵဝ်ၼႆႉ ဢဝ်ဝႆႉၵွၼ်ႇၼႃႇ။ ပဵၼ်မၢၵ်ႇမႆႉ ပိူၼ်ႈ ၽႂ်ႁူႉၸၵ်းၼႃႇ ႁူႉယူႇ။ ထပ်ႉထိမ်ၼႆႉ မိူၼ်ၸိူင်ႉ ဢၼ်တၢင်းၼႂ်းမၼ်း မိူၼ်ၸိူင်ႉ ၶႂ်ႈမိူၼ်ၸိူင်ႉသႅင်ဝႃႈ ပေႃးမၼ်းသုၵ်းဢဝ် တၢင်းၼႂ်းမၼ်းတေၶွင်ႇၶွင်ႇ ဢႆႈၶွင်ႇၶွင်ႇၼၼ်ႉ ထပ်ႉထိမ်။ မၢၵ်ႇၸၢင်ႈ။ ဢိူဝ်ႈ မၢၵ်ႇၸၢင်ႈ မႅၼ်ႈယဝ်ႉ။ ထပ်ႉထိမ်ၼႆႉ မၢၵ်ႇၸၢင်ႈ။ ၼိထၢၼ်းၼႆႉ ဢပုမ်ႇ ၼိထၢၼ်းၼႆႉ ပွင်ႇဝႃႈ ဢပုမ်ႇၼႃႇ ၼိထၢၼ်းၼႆႉၼႃႇ။ ၶႂ်ႈဢပုမ်ႇၼႆႉၵေႃႈ လဝ်ႈၼိထၢၼ်းၼႆႉၼႃႇ။ ထီႉၽၵ်းၵေႃႈ တီႈလိုဝ်ႈၼႃႇ တီႈလိုဝ်ႈသဝ်းဢႃႈ။ မိူၼ်ၸိူင်ႉ ထီႉၽၵ်းၼႆႉၵေႃႈ တီႈလိုဝ်ႈ၊ ႁွင်ႈၽၵ်းၼႆႉၵေႃႈ ႁွင်ႈလိုဝ်ႈသဝ်း။ ႁၵ်ႇၽိုၼ်းၼႆႉၵေႃႈ ႁၵ်းၽိုၼ်းၼၼ်ႉၼႃႇ။ ႁၵ်ႇၵေႃႈ ႁၵ်း၊ ၽိုၼ်းၵေႃႈဝႃႈ ၽိုၼ်း။ ၶူဝ်း ၶူဝ်းၶဵဝ် မၼ်းၵုင်ႉ မၼ်းၵေႃႈ မၼ်းၵုင်ႉ ၵုင်ႉၵေႃႈဝႃႈ ၵုင်ႉ။ ရၵ်ႉၵၼ်ၼႆႉၵေႃႈ ႁၵ်ႉၵၼ်ၼၼ်ႉၼႃႇ ႁၵ်ႉၵၼ်ၵေႃႈလႆႈ ႁၵ်ႉၵၼ်ၵေႃႈလႆႈ။ ဝၼ်းၼီႉၼႆႉၵေႃႈ မိူၼ်ၵၼ်။ ဢဝ် သင်ၶမ်း ဢၢၼ်ႇထႅင်ႈၵမ်းလူး။ ဢဝ် သင်ၶမ်း ဢၢၼ်ႇထႅင်ႈၵမ်း။ ဝေႇလႃးၵေႃႈဢမ်ႇႁူႉ။ 2 မိၼိတ်ႉ။ ဢလႃး ၸၶူးၼႆႉ။ လိင်း မၢင်ႇၶုတ်ႉ ထူႇၽၼ်ႇ သိင်ႇသႃႇ ငၢၼ်း ၽၢၼ် ငၢမ်း သၢမ် ယၢႆး ၽေႃးၽၢၼ် ၽၢႆး ယၢႆး ယၢဝ်း မၢၵ်ႇ လၢၵ်ႇ ရၢၵ်ႇ ၽၢတ်ႇ လၢၵ်ႇ လၢၵ်ႇ လပ်ႉ လၢပ်ႈ လၢပ်ႈ ၽိင် ယိင်း လိင်း လိၼ် သိမ်း ဢၼ်လႂ်ၼၼ်ႉ ၶိတ်း ၶိတ်း ဢၼ်ၼၼ်ႉ ၶိတ်း ၶိတ်း လိပ်း ၶိမ်း သိၵ်ႉ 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 မိတ်ႈ လိတ်ႈ လိပ်ႈ လိပ်ႈ ၼိုၵ်း လိုၵ်း ၶိုၼ်း ယိုၼ်း ယိုမ်း ၶိုတ်း မေႃးမႃး ၶိုပ်း မေႃးမႃး မေႃးမႃး ဝႃႈႁိုဝ်ၼၼ်ႉၵမ်းၸဝ်ႈၶူး။ မိုတ်ႈ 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 ၶိုပ်ႈ သုင်း ယုင်း လုင်း ထုၼ်း ၶုၺ်း ၶုတ်း လုၵ်ႉ ၶျေႃးၶျၢင်း ၶျေႃးၶျၢင်း သုတ်း လုပ်ႉ ၶျေႃးၶျၢင်းဢၼ် သုပ်း သုပ်း ဢမ်ႇမိူၼ်ၵၼ်။ ၼူ ၼူၼ်း ၼူၼ်း ၽုၵ်ႉ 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 လုၵ်ႉ ၽုတ်ႉ လုပ်ႉ ယၢင်ႇယိုတ်ႈ မိုတ်ႈမၢၵ်ႈ ลับมีด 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 ลอลิงၼႆႉ ပဵၼ်သဵင်ၸမ်ႈၼႃႈၼႃႇ။ ลับ ลับ ลับมีด มืด มิดชิด ဝႃႈၵေႃႈ มิดชิด ยุงซุม ลูกชาย พูดชัด พูดชัดၼႃႇ တႄႉဝႃႈ မႅၼ်ႈယဝ်ႉ မႅၼ်ႈယဝ်ႉ ชัดၼၼ်ႉၼႃႇ။ ทางลัด ทาง ลากซุก ลากซุง ลาก ลาก ลากซุง ထႅဝ်ဢၼ်လႅဝ်ၼၼ်ႉ ၼၼ်ႉ ၼၼ်ႉၼႃႇ ႁၼ် ซุก ႁႃႉ ซักรีด ซักรีด ทางลัด ทางลัด ลาน ลานวัด ทุกวัน วันศุกร์ วาน วาน วานซืน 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 เออ ทุกคืน มืด ဢၼ်ၵေႃႈၼၼ်ႉ มังคุด မႃးဢၢၼ်ႇၼႆႉၵွၼ်ႇလူး။ มังคุด มังคุดၼႆၶႃႈ တႄႉဝႃႈ။ ၵေႃႈမႅၼ်ႈယဝ်ႉဝႃႈ ပေႃးၵူႈမေႃ မၼ်းမႅၼ်ႈယဝ်ႉဝႃႈ။ คึกคัก คึกคัก ဝႃႈႁိုဝ်တူၺ်း။ ทักทาย ทักทาย ทาย ทาย မၼ်းတေၶၢႆႉ ทาย ทักทาย ทักทาย รีบพายၼႆႉ ပဵၼ်သဵင်ၸမ်ႈတႂ်ႈၼႃႇ ၶဝ်ၼႆႉပဵၼ်သဵင်ၸမ်ႈတႂ်ႈ။ มีดพับ ทับทิม นิทานၼႆႉ ที่พัก หักฟืน ถูฟัน มันกุ้ง รักกัน วันนี้ ဢိူဝ်ႈ ၼၼ်ႉလႄႈ မႅၼ်ႈ ဢဝ်ၶႃႈ ဢဝ်ၶႃႈလႄႈ။ ၽူႈယိင်းဢႃႈ။ ลิง มังคุด มังคุด ถูฟัน ถูฟัน ชิงช้า งาน พาน งาม ซาม พาย ยาย ยาว มาก ลาก ลาก พาด ลาด ลาด ลาบ พิง ยิง ลิง ลิน ซิม คิด ลิบ คิม ซิก ဢေႃႈ ซิกဢႃႈ ซิก ซิกၼႆႉ တူဝ်ၼႆႉပဵၼ်သဵင်ၸမ်ႈတႂ်ႈၼႃႇ။ ဢေႃႈ ซีก มีด รีด รีบ รีบ มึก ၼွၼ်ၼူၼႃႇ။ ဢေႃႈ นึก นึก သဵင်ၸမ်ႈၼႃႈၼႃႇ တူဝ်ၼႆႉပဵၼ်သဵင်ၸမ်ႈၼႃႈၼႃႇ။ นึก ลึก คืน ยืน ยืม มืด คืบ ซุง ยุง ลุง คุน คุย สุด ชุด สุด ၼႆႉ တူဝ်ၼႆႉ ชอช้าง ชุด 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 ซุบ นูน พูก ลูก พูด သဵင်ၸမ်ႈတႂ်ႈ။ พูด ลูก ยางยืด มืดมาก ลับ ลับมีด ဢၢၼ်ႇဝႆႉဢိတ်း။ ဢၢၼ်ႇဝႆႉ มิดชิด သဵင်ၸမ်ႈၼႃႈ တင်းသွင်တူဝ်ၼႃႇ။ มิดชิด ยุงซุ่ม ၸမ်ႈၼႃႈ ၸမ်ႈၼႃႈ။ ยุงซุ่ม ลูกชาย พูดชัด တၢင်းလတ်း လၵ်ႉသုင်း သၢၵ်ႈလိတ်ႉ။ ဢဝ်ဝႃႈဝႆႉၼေႃႈ ပႂ်ႉထိုင်လဵဝ်။ ဢဝ်ၶႃႈ ပေႃးတူၵ်းမၼ်းၼၼ်ႉၶႃႈ ၶႅၼ်းၵၢင်ႈ ဢဝ်ၵမ်း တၢင်းလတ်း တၢင်းလတ်း လၢၼ်ႇဝတ်ႉ။ ဝတ်ႉ တီႈဝတ်ႉ သဵင်ၸမ်ႈၼႃႈၼႆႉၼႃႇ ဝေႃႈ။ လၢၼ်ႇဝတ်ႉ။ ဢိူဝ်ႈ ဝတ်ႉ ဢၼ်ၵႂၢမ်းတႆးပွင်ႇဝႃႈ ၵျွင်း ၵျွင်းၼႆႉ ၵႂၢမ်းထႆးႁွင်ႉဝတ်ႉ တီႈသဵင်ၸမ်ႈတႂ်ႈ ဝတ်ႉ တီႈသဵင်ၸမ်ႈတႂ်ႈဝႃႈ ဝတ်ႉၼႃႇ ပဵၼ်ဝတ်ႉ ဝတ်ႉၼႃႇ။ လၢၼ်ႇဝတ်ႉ ထုၵ်ႇဝၼ်း ဝၼ်းသိုၼ်း ထုၵ်ႇၶိုၼ်း မၢင်ၶုတ်း ၶိုၵ်ႉၶၵ်ႉ။ သဵင်ၸမ်ႈၼႃႈၼႃႇ။ ၶိုၵ်ႉၶၵ်ႉ ထၵ်ႉထၢႆ။ ထၵ်ႉ ဢၼ်ၼႆႉထၵ်ႉၼႃႇ သဵင်ၸမ်ႈၼႃႈၼႃႇ။ ထၵ်ႉထၢႆ။ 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 လိပ်ႈၽၢႆ။ မိတ်ႈၽၢပ်ႈ။ ဝႃႈမႂ်ႇၼေႃႈ။ မိတ်ႈၽၢပ်ႈ။ သဵင်ၸမ်ႈတႂ်ႈၼႃႇ တူဝ်ၼၼ်ႉၼႃႇ။ မိတ်ႈၽၢပ်ႈ။ ဢၼ်ၼႆႉသဵင်ၸမ်ႈၼႃႈ။ ဢေႃႈ မိတ်ႈၽၢပ်ႈ။ ထပ်ႉထိမ်။ သဵင်ၸမ်ႈၼႃႈၼၼ်ႉၵၼ်ၼႃႇ။ ထပ်ႉထိမ်။ ၼီႈထၢၼ်။ ၼႄႇ သရဢေ ဢႃႇ သဵင်ၼီႈ။ ဢေႃႈ ၼီႈထၢၼ်။ ထီႈၽၵ်း။ ၼႄႇ သဵင် ထီႈၽၵ်း။ ၽၢၵ်ႇၽိုၼ်း။ ဢေႃႈ ထူၽၢၼ်း။ မၼ်းၵုင်း မၼ်းထုင်း။ မၼ်းၼၼ်ႉၼႃႇ မႆႉထူဝ်းၼႆႉ မၼ်းၼၼ်ႉၼႃႇ။ မၼ်းထုင်း။ ဢႃႇ ၵေႃႉၵႆႇၼႃႇ ဢွၵ်ႇသဵင်ထႃႈလႄႈ။ ဢေႃႈ ဢေႃႈ မၼ်းၵုင်း မၼ်းၵုင်း။ လၵ်းၵၢၼ် ဝၼ်းၼီႈ။ လိူၼ်ၵေႃႈ သဵင်ပႆႇပီႈၼႃႇ သဵင်ၾေႃးၾၼ်း ၾေႃးၾႃ ပႆႇပီႈၼႃႇ ၽိုၵ်းၼႃႇ တင်းၵေႃႈၼႃႇ ၵေႃႈၼႆႉ မၼ်းလႆႈၼႃႇ သဵင်ၾေႃးၾႃ ၾေႃးၾၼ်းၼႆႉ ၽိုၵ်းၼႃႇ ၽိုၵ်းႁႂ်ႈလႆႈၼႃႇ ၽိုၵ်းႁႂ်ႈလႆႈ။ ပိူၼ်ႈမႅၼ်ႈၼႃႇ ၵၢၼ်ၼႆႉ ပိူၼ်ႈလိၵ်ႈတႆးႁွင်ႉတႅၼ်းဢီႈသင်ဢႃႈ။ မၼ်းတႅၼ်းဢီႈသင် ၽၢႆႇႁဝ်းမၼ်းမီး ၽၢႆႇႁဝ်းမၼ်းမီးၼႃႇ မိူၼ်ၼင်ႇဝႃႈ ဝတ်းၼႆလႄႈ ဝေႃးဝႅၼ် မႅၼ်ႈဢႃႇၵၢတ်ႇ တေႃးတဵၵ်းၼႆႉ ဢၢၼ်ႇဝႃႈ ဝတ်းၼႆႉ ပေႃးၵႂၢမ်းတႆးၵေႃႈ ၼႆႉၵေႃႈ ဝေႃးဝႃႉ တႃႉၽႅတ်ႈဢႃႈ ၼႆႉဢႃႈ ၼႆႉ ၼႆႉၼႆႉ ဝႃႈၽၢႆႇတႆးၼႆႉ ပဵၼ်တူဝ်ၼၼ်ႉၼႆႉ မၼ်းမီး မၼ်းဢႃႇၵၢတ်ႇ ၽၢႆႇႁဝ်းမၼ်းမီးၼႃႇ ၽၢႆႇတႆးၼႆႉ ဝႃႉ တႃႉၽႅတ်ႈၼႆႉ ဢၢၼ်ႇဝႃႈ ဝတ်း ၼၼ်ႉၼႃႇ ၼၼ်ႉၼႃႇ ၽၢႆႇႁဝ်းမၼ်းမီး မႅၼ်ႈဢႃႇၵၢတ်ႇၼႆႉၼႃႇ မႅၼ်ႈဢႃႇၵၢတ်ႇၼႆႉ ၽၢႆႇႁဝ်းမၼ်းမီး ၵေႃႈယႃႇပေမႃး တႅၵ်ႈသဵင်ဝႃႈၼႆ မၼ်းတေမိူၼ်ၼႆၼႆႉ ၽၢႆႇႁဝ်းတေပဵၼ်တူဝ်ၼၼ်ႉၼႃႇ ၼႆႉ ၵႃႉၼႆႉ ၵႃႉ ၵႃႉ တႃႉၽႅတ်ႈၼႆႉ ဢၼ်ၼၼ်ႉ ၵတ်း ပေႃးယၵ်းၵေႃႈ ၵတ်း ယၵ်းၸမ်ႈၵေႃႈ ၵတ်း ၸမ်ႈၼႃႈၵေႃႈ ၵတ်း ၸမ်ႈတႂ်ႈၵေႃႈ ၵတ်း ၼႆၼႆႉ ပေႃးသဵင်ႁဝ်းမၼ်းတေမိူၼ်ၸိူင်ႉၼႆၼႆႉ ဝႃႈယႃႇပေမႃးတႅၵ်ႈဝႃႈ မၼ်းဢႃႇၵၢတ်ႇၽၢႆႇႁဝ်းပဵၼ်တူဝ်လႂ် ႁဝ်းမီး မၼ်းမီးၼႃႇ။ ႁဝ်းမၼ်းၼႆႉ လႆႈပဵၼ်ၶွင်ၵွမ်ႇ ပေႃးတႄႉၼႆႉၼႃႇ။ ၸွမ်းတင်းလႆႈယဝ်ႉၵွၼ်ႇၼႃႇ။ ၶူးၸွႆႈထၢၼ်ႈၼႆႉၵေႃႈ ၸၢင်ႈဝႃႈႁိုဝ်ၼႃႇ လႆႈၵေႃႈ ၸၢင်ႈဝႃႈႁိုဝ်ၼႃႇ ပၼ်ၶၢဝ်းယၢမ်း သုတ်းၼႃႇ။ သဵင်မၼ်းၶၢတ်ႇၶၢတ်ႇလူးၼႃႇ။ လႅင်းၼင်ႇၶိုဝ်း မိူဝ်ႈၼႆႉ ပဵၼ်ၼၼ်ၼႆႉ ၵူႈၶမ်ႈႁၢင်ႈလီၼႃႇ မိူဝ်ႈၼႆႉ လႅင်းမၼ်းလီၼႃႇ။ ဢဝ် ၶႂ်ႈလႆႈဢၢၼ်ႇၼႆႉ ထႅင်ႈၵမ်းၼႃႇ တူၺ်းၸွမ်းၼႃႇ ၵူႈၵေႃႉၼႃႇ တူၺ်းၸွမ်း ၽႂ်လႆႈလီၵေႃႈ တူၺ်းၼႃႇ ၶႂ်ႈလႆႈဢၢၼ်ႇထႅင်ႈၵမ်းၼႃႇ။ လိင် မင်ၶုတ်း ထူၾၼ်း ၶိင်ၶျႃး ငၢၼ်း ၽၢၼ်း ငၢမ်း ၶျၢမ်း ၽၢႆး ယၢႆး ယၢဝ်း မၢၵ်ႉ ရၢၵ်ႈ လၢၵ်ႈ ၽၢတ်ႇ ရၢတ်ႈ လၢတ်ႈ ရၢၵ်ႈ ၶိင် ယိင် လိင် ရိၼ် ၶျိမ် ၵိတ်း ရိပ်း ၶိမ် သိၵ်ႉ မိတ်ႈ ရိတ်ႉ ရိပ်ႉ လိပ်ႉ ၼိုၵ်း လိုၵ်း ၶိုၼ်ႈ ယိုၼ်ႈ ယိုမ်ႈ မိုတ်ႉ ၶိုပ်ႉ သုင်ႇ ယုင်ႈ လုင်ႈ ထုၼ်ႈ ၶူၺ် ၶျုတ်း ၶျုပ်း ၼုၼ်ႈ ၾုၵ်ႉ လုၵ်ႉ ၽုတ်ႉ လုၵ်ႉ ယၢင်ႈယိုတ်ႉ မိုတ်ႉမၢၵ်ႈ လပ်းမိတ်ႈ မိတ်ႈၸိတ်ႉ ယုင်ႈၶျုမ်ႈ လုၵ်ႉၶျႃႉ။